မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉ၊ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းတႆးႁဝ်း ၽူႈတီႈသူၼ်ၸႂ် ပႃးဝႃႇသၼႃႇ ထွမ်ႇၶၢဝ်ႇထွမ်ႇငၢဝ်း ၶိုင်ႈတွၼ်း ယၢမ်းတၼ်းၼၼ်ႉၼႃႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 17 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ။ ၶဝ်ႈမႃးၼႂ်းဝၼ်းသုၵ်းၼႃႇၶႃႈၼေႃႈ။ ၶဝ်ႈမႃးၼႂ်းဝၼ်းသုၵ်း မႅၼ်ႈယူႇတီႈ ၼႂ်းၶၢဝ်းယၢမ်း ၵၢင်ၼႂ်ၸဝ်ႉၼႃႇၶႃႈၼေႃႈ။ ၶၢဝ်းယၢမ်းၵၢင်ၼႂ်ၸဝ်ႉ ဢိတ်းဢွတ်းၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေမႃးတေႃႇတႆႇ ပိုၼ်ၽၢဝ်ႇလၢတ်ႈၼႄ ၵဵဝ်ႇၵပ်းလွင်ႈ ၼႂ်းငဝ်းလၢႆးတၢင်ႇဝၢၼ်ႈတၢင်ႇမိူင်းၼၼ်ႉၼႃႇၶႃႈၼေႃႈ။ ၶၢဝ်ႇငၢဝ်းလႄႈ ငဝ်းလၢႆးၼွၵ်ႈမိူင်း တီႈဢၼ်ၶႃႈႁဝ်းလႆႈမႃးတေႃႇတႆႇ ပိုၼ်ၽၢဝ်ႇပၼ်ယူႇ ၵူႈဝၼ်းဝၼ်းၼႃႇၶႃႈၼေႃႈ။ ႁႂ်ႈပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်းၼၼ်ႉ မီးလူၺ်ႈလွင်ႈတၢင်း ၼွၵ်ႈမိူင်း ၸၢတ်ႈတၢင်းဝၼ်းတူၵ်း ၾင်ႇယူးရူပ်ႉၼႃႇၶႃႈၼေႃႈ လႆႈလၢတ်ႈမႃး လၢႆႁူဝ်ၶေႃႈၶၢဝ်ႇ လၢႆလၢႆၶလိပ်ႉဝီႇတီႇဢူဝ်ႇၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ မႃးလၢတ်ႈလူၺ်ႈလွင်ႈၼႂ်းမိူင်းဢႃႇသီႇယၢၼ်ႇ ၼႂ်းမိူင်းဢႃႇသီႇယၢၼ်ႇ ၾင်ႇထဝီပ်ႈဢေးသျႃး ႁိုဝ်ဝႃႈ ထဝီပ်ႈဢႃႇသီႇယၢၼ်ႇၶွင်ႁဝ်းၼႃႇၶႃႈၼေႃႈ။ မီးတီႈမိူင်းဢၼ်ၵႄႇလႄႈ လုင်းလႅၼ်ႇၼႃႇၶႃႈၼေႃႈ။ ၶႃႈတေမႃးလၢတ်ႈလူၺ်ႈလွင်ႈတႃႇႁႃႈမိူင်း လၢတ်ႈယူႇတီႈႁႃႈမိူင်း လၢတ်ႈၼႄလူၺ်ႈလွင်ႈ လၢၵ်ႈၼၢၵ်ႈၵွင်ႈၵၢင်ႇၼႃႇၶႃႈၼေႃႈ ဢၼ်ၵႄႇလႄႈ လုင်းလႅၼ်ႇတီႈသုတ်း ၼႂ်းၾင်ႇဢေးသျႃးၼႃႇၶႃႈ ၼႂ်းၾင်ႇဢေးသျႃး မၼ်းၵေႃႈ ၼႂ်းဢႃႇသီႇယၢၼ်ႇၼႃႇၶႃႈၼေႃႈ မီးယူႇတီႈႁႃႈမိူင်းၼႃႇၶႃႈၼေႃႈ။ မိူင်းဢၼ်ႁဝ်းတေၼပ်ႉတင်ႈတႄႇႁႃႈ လူင်းမႃးထိုင်ၼိုင်ႈၼႃႇၶႃႈၼေႃႈ ပိူၼ်ႈႁွင်ႉဝႃႈ တၢင်းဢၼ်ၵႄႇလႄႈ လုင်းလႅၼ်ႇ ၽၢႆႇတၢင်းႁိူဝ်းမိၼ်တိုၵ်းၵေႃႈလီ ၼၼ်ႉၵေႃႈ ၽၢႆႇတၢင်းၵႃးၵၢပ်ႇလဵၵ်းၵေႃႈလီ ၼၼ်ႉၵေႃႈ ၽၢႆႇတၢင်းႁိူဝ်းလမ်းၼမ်ႉ ၽၢႆႇတၢင်းဢဵၼ်ႁႅင်း ၵွင်တပ်ႉၼႃႈသိုၵ်းၵေႃႈလီၼႃႇၶႃႈၼေႃႈ။ ၼမ်ႇပၢတ်ႈထီႉႁႃႈၼႃႇၶႃႈၼေႃႈ ႁဝ်းတေမႃးလၢတ်ႈလူၺ်ႈလွင်ႈ ပဵၼ်တီႈမိူင်း ၼမ်ႇပၢတ်ႈထီႉႁႃႈၼႃႇၶႃႈၼေႃႈ ပိူၼ်ႈႁွင်ႉဝႃႈ ၶပ်ႉမၢႆထီႉႁႃႈၼႃႇၶႃႈၼေႃႈ မိူင်းဢၼ်မီး ဢၼ်ပိူၼ်ႈႁွင်ႉဝႃႈ ဢၼ်တၼ်းသမႆႇလႄႈ ဢၼ်မီးႁိူဝ်းမိၼ်လႄႈ ၵႃးၵၢပ်ႇလဵၵ်း ၸိူဝ်းၼႆႉၼႃႇၶႃႈၼေႃႈ ၼၼ်ႉၵေႃႈ ႁိူဝ်းလမ်းၼမ်ႉၼႃႇၶႃႈၼေႃႈ ၼၼ်ႉၵေႃႈ ဢမ်ႇမီးလွတ်ႈၼႂ်းၾင်ႇဢႃႇသီႇယၢၼ်ႇ ၼၼ်ႉၵေႃႈ မီးယူႇတီႈမိူင်းမႃႇလေးသျႃးၼႃႇၶႃႈၼေႃႈ။ ဢၼ်ၶပ်ႉမၢႆထီႉႁႃႈၼႃႇၶႃႈၼေႃႈ တီႈဢၼ်မီးႁိူဝ်းမိၼ်ၽၢႆႇတိုၵ်းၼႂ်းၵၢင်ႁၢဝ်လႄႈ မီးၵႃးၵၢပ်ႇလဵၵ်း ၼၼ်ႉၵေႃႈ မီးဢဵၼ်ႁႅင်းၼႃႈသိုၵ်း ၼၼ်ႉၵေႃႈ မီးၽၢႆႇလၢၵ်ႈၼၢၵ်ႈၵွင်ႈၵၢင်ႇၼေႃႈ ၽၢႆႇႁိူဝ်းလမ်းၼမ်ႉၼႃႇၶႃႈ ၼၼ်ႉၵေႃႈ ပဵၼ်မိူင်း ဢမ်ႇမီးလွတ်ႈလႆႈ မိူင်းမႃႇလေးသျႃးၼႃႇၶႃႈၼေႃႈ။ မႃႇလေးသျႃးၼႆႉ ထိုင်ဝႃႈတေမီး လၢၵ်ႈၼၢၵ်ႈၵွင်ႈၵၢင်ႇ ပၢၵ်ႇမိုဝ်းၸိုၼ်းယၢမ်း ဢေႇၼႆၵေႃႈ ၼႂ်းတီႈဢၼ်ပဵၼ်လၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈၽၢႆႇႁိူဝ်းမိၼ် ဝႃႈၽၢႆႇႁိူဝ်းလမ်းၼမ်ႉ ၵႃးၵၢပ်ႇလဵၵ်း ၵူႈၸိူဝ်ႉၵူႈမဵဝ်းၶႃႈၼၼ်ႉၼေႃႈ ဢၼ်ဢဝ်မႃးၸႂ်ႉၼႂ်းယူႇၼႂ်းၼႃႈသိုၵ်း ဢဵၼ်ႁႅင်းၼႃႈသိုၵ်းၼၼ်ႉ ပဵၼ်တီႈဢၼ်ၶႅမ်ႉလႄႈ ဢၼ်ၵႄႇ ပဵၼ်ၸႃႉလီလၢႆလၢႆၼႃႇၶႃႈၼေႃႈ ပဵၼ်ၸႃႉလီလၢႆလၢႆ ၼၼ်ႉၵေႃႈ မီးယူႇတီႈ ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် Su-30 MKMS A18D ၼႃႇၶႃႈၼေႃႈ။ ဢၼ်ၼႆႉလႆႈဝႃႈပဵၼ်ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ်လႄႈ ဢၼ်ၵႄႇလႄႈ လူင်ႉလႅၼ်ႇ တွၼ်ႈတႃႇၽၢႆႇမိူင်းမႃႇလေးသျႃးၼႃႇၶႃႈၼေႃႈ။ မႃႇလေးသျႃးၼႆႉ ပဵၼ်မိူင်းတီႈဢၼ်မီးတႁၢၼ် ၼၼ်ႉၵေႃႈ မီးၵႃးၵၢပ်ႇလဵၵ်း ဢၼ်ၵႄႇ ၼၼ်ႉၵေႃႈ မီးႁိူဝ်းလမ်းၼမ်ႉ ႁွင်ႉဝႃႈ သၵေႃႇပဵၼ်ႇ ၼႃႇၶႃႈၼေႃႈ။ သၵေႃႇပဵၼ်ႇၼႆႉ ပဵၼ်ႁိူဝ်းလမ်းၼမ်ႉ ဢၼ်ၵႄႇလႄႈ ဢၼ်လူင်ႉလႅၼ်ႇၽၢႆႇတိုၵ်း ၼႂ်းၽၢႆႇတၢင်းၼမ်ႉၼႃႇၶႃႈၼေႃႈ။ ၵွပ်ႈၼႆသေလႄႈ မိူင်းမႃႇလေးသျႃးၼႆႉ မၼ်းပဵၼ်ၵေႃႇ ပဵၼ်ၵုၼ်ဢွၼ်ႇ လႄႈၵေႃႈ ယူႇတၢင်းၽင်ႇၼမ်ႉၶႃႈၼႃႇ တွင်ႈမီးႁိူဝ်းလမ်းၼမ်ႉ လႄႈ တႁၢၼ်ၽၢႆႇတိုၵ်းတၢင်းၼမ်ႉၼႆႉၶႃႈၼႃႇ။ ၵေႃႈမီးႁိူဝ်းလမ်းၼမ်ႉ ႁွင်ႉဝႃႈ သၵေႃႇပဵၼ်ႇၼႆႉ လႆႈဝႃႈပဵၼ်မိူင်းတီႈဢၼ်လူင်ႉလႅၼ်ႇလႄႈ ဢၼ်ၵႄႇ ဢၼ်တိုၵ်းလႆႈ လႄႈၵေႃႈ ႁိူဝ်းမိၼ်ၵေႃႈၵႄႇ လႄႈၵေႃႈ လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၵေႃႈ ပဵၼ်ဢၼ်လီမၼ်းၼႆၶႃႈၼေႃႈ။ ထိုင်ဝႃႈဢမ်ႇပေႃးမီးၼမ် လႄႈၵေႃႈ ပဵၼ်မိူင်းမႃႇလေးသျႃးၼႆႉ ပဵၼ်မိူင်းတီႈဢၼ်မီးလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၸႂ်ႉၶွင်ၸႃႉလီလၢႆလၢႆၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၶပ်ႉမၢႆ ၶေႃႈထီႉသီႇၼႆၶႃႈ။ ၶႃႈတေၼပ်ႉလူင်းမႃးၶႃႈၼႃႇ ၶပ်ႉမၢႆထီႉႁႃႈ မႃးထီႉသီႇ ဢၼ်ၼၼ်ႉၵေႃႈ ပဵၼ်မိူင်းဝႅတ်ႉၼၢမ်းၼႆၶႃႈၼေႃႈ။ ဝႅတ်ႉၼၢမ်းၼႆႉ ဢႃႇဝုတ်ႉ ၼၼ်ႉၵေႃႈ လၢၵ်ႈၼၢၵ်ႈၶွင်ၵၢင်ၵုမ်ၸိူဝ်းၼႆႉ ပိူၼ်ႈႁွင်ႉဝႃႈ ၶႅင်ၵႅင်ႇ ၼႃႈၶႃႈၼေႃႈ၊ ပဵၼ်ႁွင်ႉဝႃႈ ၶႅင်ၶိူင်ႇၶၢမ်း ၼႃႈၶႃႈ။ ၵွင်တပ်ႉႁိူဝ်းၵေႃႈ ပဵၼ်ႁိူဝ်းတီႈဢၼ်ႁွင်ႉဝႃႈ ၶီႇလူဝ်ႇၶလၢတ်ႉ ၼႃႈၶႃႈၼေႃႈ။ ၶီႇလူဝ်ႇၶလၢတ်ႉၼႆႉ ပဵၼ်ႁိူဝ်းတီႈဢၼ် ပၢႆႉၽၢႆႇတၢင်းၼမ်ႉ လႄႈၵေႃႈ မီးတႁၢၼ်ၽၢႆႇတိုၵ်းတၢင်းၼမ်ႉၼႆႉ လႆႈဝႃႈ လူင်ႉလႅၼ်ႇဢၼ်တႄႉမိူၼ်ၵၼ် ၼႃႈၶႃႈၼေႃႈ။ လႄႈၵေႃႈ မီးတင်းၵွင်တပ်ႉဢၼ်ဝႆး ၼၼ်ႉၵေႃႈ ၵွင်တပ်ႉတီႈဢၼ် ပိူၼ်ႈႁွင်ႉဝႃႈ ဢၼ်ၵႂႃႇဝႆး ဢၼ်ၶိုၼ်ႈယႂ်ႇဝႆး ဢၼ်တေႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း လႄႈ ဢၼ်တေၸူႉတုမ်ဢဵၼ်ႁႅင်းသိုၵ်းၼႆႉ ဝႆးၼႃႇ ၽၢႆႇတၢင်းဝႅတ်ႉၼၢမ်းၼႆႉၶႃႈၼႃႈ။ လႄႈၵေႃႈ မီးတူဝ်တီႈဢၼ်ႁႄႉသၵၢတ်ႇသၼ်ယၢမ်း လႄႈၵေႃႈ တူဝ်ပွင်ၵၼ်ၽၢႆႇတၢင်းဢႃႇၵၢတ်ႇ တီႈဝႃႈၼၼ်ႉၵေႃႈ ႁွင်ႉဝႃႈ တူဝ်ၼႆႉတေႁွင်ႉဝႃႈ ပႅတ်ႉထဵၼ်ႇ ၼႃႈၶႃႈၼေႃႈ။ ပႅတ်ႉထဵၼ်ႇၼႆႉ လႆႈဝႃႈပဵၼ်တူဝ်ပွင်ၵၼ်ၽၢႆႇတၢင်းဢႃႇၵၢတ်ႇ တီႈဢၼ် ၽွမ်ႉတၢၼ်ႇတီႈ ၸတ်းၵၢၼ်မၢၵ်ႇၽူႈၶဵမ် ၶီႇပၼႃးဝုတ်ႉ တီႈပွႆႇၶဝ်ႈမႃးၼႂ်းမိူင်းၶႃႈၼႃႈ ႁွင်ႉဝႃႈ ပႅတ်ႉထဵၼ်ႇ ၼႃႈၶႃႈၼေႃႈ။ တူဝ်ပွင်ၵၼ် တူဝ်ႁႄႉသၵၢတ်ႇသၼ်ယႃး ႁႄႉမၢၵ်ႇ ၼႃႈၶႃႈၼႃႈ။ လႄႈၵေႃႈ မီးတင်းထႅင်ႈ ႁိူဝ်းဝိၼ်ၽၢႆႇတိုၵ်း ၼႂ်းတၢင်းႁၢဝ် သူ-30 ၼႃႈၶႃႈၼေႃႈ။ သူ-30 ၼႆႉ ၽွမ်ႉတီႈတႃႇတိုၵ်း ၽၢႆႇၼႂ်းတၢင်းႁၢဝ် လႄႈ လူင်ႉလႅၼ်ႇ လႄႈၵေႃႈ သွႆၽူႈၶဵမ် ဢၼ်ၶဝ်ႈမႃးၼႂ်းမိူင်းၼႆႉ ပွႆႇမၢၵ်ႇလူင်းၶဝ်ႈမႃးၼႂ်းမိူင်းၼၼ်ႉ ၼင်ႇႁိုဝ်ပေႃးတေလႆႈ ၵွႆတူၵ်းလူင်းၵႂႃႇၼၼ်ႉ ၽွမ်ႉလႆႈတႃႇသေၵူႈၶၢဝ်းယၢမ်းၼၼ်ႉၵေႃႈ ႁွင်ႉဝႃႈ သူ-30 ၼႃႈၶႃႈၼေႃႈ။ ပဵၼ်ၶွင်မိူင်းဝႅတ်ႉၼၢမ်း ၽွမ်ႉတႃႇတိုၵ်းၵူႈၶၢဝ်းယၢမ်း ၼႃႈၶႃႈၼေႃႈ။ ၵမ်းၼႆႉၵေႃႈ မႃးထႅင်ႈ ၶပ်ႉမၢႆၶေႃႈထီႉသၢမ် ၼႃႈၶႃႈၼေႃႈ။ ၶေႃႈမၢႆထီႉသၢမ်ၼႆႉၵေႃႈ ပဵၼ်ဢဵၼ်ႁႅင်းၵွင်တပ်ႉ ၼၼ်ႉၵေႃႈ ပဵၼ်မိူင်းဢိၼ်ႇတူဝ်ႇၼီးသျႃး ၼႃႈၶႃႈၼေႃႈ။ ဢိၼ်ႇတူဝ်ႇၼီးသျႃးၼႆႉ ပဵၼ်ၵွင်တပ်ႉႁိူဝ်းၶႃႈၼေႃႈ ဢၼ်ယႂ်ႇ၊ ၵွင်တပ်ႉႁိူဝ်းၼႆႉ ယႂ်ႇမိူၼ်ၵၼ်။ ၵွင်တပ်ႉႁိူဝ်းၼႆႉ ဢၼ်ယႂ်ႇႁိမ်ၵႃႈ မီးလၢၵ်ႈၼၢၵ်ႈၵွင်ႈၵၢင်ႇ တီႈဢၼ် လႆႈမႃးတီႈ လႆႈဢဝ်တီႈမိူင်းရတ်ႉသျႃးမႃးၸႂ်ႉၶႃႈၼေႃႈ။ တီႈမိူင်းရတ်ႉသျႃးမႃးၸႂ်ႉ လႄႈၵေႃႈ တင်းမိူင်းရတ်ႉသျႃးၶၢႆပၼ် ၵွပ်ႈပိူဝ်ႈၼႆသေလႄႈ ဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၼႆႉ မၼ်းလႆႈၵႄႈၶႃႈၼႃႈ ၼႂ်းဢိၼ်ႇတူဝ်ႇၼီးသျႃးၼႃႈၶႃႈၼႃႈ။ လႄႈၵေႃႈ ၽွမ်ႉတီႈ တႃႇတေၸတ်းၵၢၼ်ၽူႈၶဵမ် ပေႃးဝႃႈမီးၽူႈၶဵမ် ထူဝ်းၼႃႈသိုၵ်း လေႃႇတိုၵ်းၶဝ်ႈမႃးၼႂ်းမိူင်းဢိၼ်ႇတူဝ်ႇၼီးသျႃးၼႃႈၶႃႈၼေႃႈ။ ၼၼ်ႉၵေႃႈ ပဵၼ်ၵွင်တပ်ႉႁိူဝ်းဢၼ်ၶႅင်ၵႅင်ႇၼႃႈၼေႃႈ။ လႄႈၵေႃႈ ပဵၼ်ဢႃႇဝုတ်ႉလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇၵူႈမဵဝ်း ၶီႇပၼႃးဝုတ်ႉ ၽၢႆႇတၢင်းႁိူဝ်းဝိၼ်ၵေႃႈ လႆႈဝႃႈမီး တႄႇဝႃႈ ဢၼ်ၼႆႉၵေႃႈ တေလၢတ်ႈလူၺ်ႈလွင်ႈ ႁိူဝ်းဝိၼ်ၵေႃႈ ပဵၼ်ႁိူဝ်းဝိၼ်တီႈဢၼ် သုတ်းယွတ်ႈ ၼႃႈၶႃႈၼေႃႈ လူင်ႉလႅၼ်ႇ ၽၢႆႇတိုၵ်းၼိူဝ်ၵၢင်ႁၢဝ်။ ဢၼ်ၼၼ်ႉၵေႃႈ ၽၢႆႇတၢင်းႁိူဝ်း ႁိုဝ် ၵႃးၵၢပ်ႇလဵၵ်း ၸိူဝ်းၼၼ်ႉၵေႃႈ ၵႃးၵၢပ်ႇလဵၵ်းၵေႃႈ ႁွင်ႉဝႃႈ လီႇဢူဝ်ႇၽၢတ်ႉ 2R ၼႃႈၶႃႈၼေႃႈ။ တူဝ်ၼႆႉ တိုၵ်းၽၢႆႇတၢင်းၼိူဝ်လိၼ်ၼႆႉ လႆႈဝႃႈၵႄႈၼႃႈၶႃႈၼေႃႈ လႆႈမႃးတီႈမိူင်းရတ်ႉသျႃးၶႃႈၼႃႈ။ ၽၢႆႇတၢင်းၼႂ်းမိူင်းဢိၼ်ႇတူဝ်ႇၼီးသျႃး ၵွင်တပ်ႉဢဵၼ်ႁႅင်းဢၼ်ယႂ်ႇ ဢၼ်ၶႅမ်ႉၶႅင်ၶိုင်ၶၢမ်းမိူၼ်ၵၼ်ၼႃႈၶႃႈၼေႃႈ။ မႃးၼႆႉ ဢၼ်ဝႄႈဢမ်ႇလွတ်ႈလႆႈၼႆႉၵေႃႈ ၼႂ်းၽၢႆႇဢႃႇသီႇယၼ်ႇ ဢၼ်မႃးၶပ်ႉမၢႆၶေႃႈထီႉသွင်ၼႆႉၵေႃႈ ဢၼ်ဝႃႈၼႆႉၵေႃႈ မိူင်းထႆးၼႃႈၶႃႈၼေႃႈ ႁွင်ႉဝႃႈ ထႆးလႅၼ်ႇ ၼႃႈၶႃႈၼေႃႈ။ မိူင်းထႆးၼၼ်ႉၵေႃႈ ႁွင်ႉဝႃႈ ထႆးလႅၼ်ႇ ၼႃႈၶႃႈၼေႃႈ။ တီႈမိူင်းထႆးၼႃႈၶႃႈၼေႃႈ မိူင်းထႆးၼႆႉ လႆႈဝႃႈပဵၼ်ၼမ်ႇပၢတ်ႉသွင်ၼႃႈၶႃႈၼေႃႈ။ မီးၵွင်တပ်ႉၶူပ်းလၢႆလၢႆတၢင်း ဝႃႈပဵၼ်ၵွင်တပ်ႉပူၵ်း ၵွင်တပ်ႉပူၵ်းၵေႃႈ မၢႆထိုင်ဝႃႈ ၵွင်တပ်ႉတီႈဢၼ်ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ဝႃႈ ၵွင်တပ်ႉၽၢႆႇတၢင်းတိုၵ်း ၽၢႆႇတၢင်းလႆႈလီၼႃႇၼႃႈၶႃႈၼေႃႈ။ ယဝ်ႉၵေႃႈ မီးလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း ၽၢႆႇတိုၵ်း ႁႂ်ႈမၼ်းၸွတ်ႇၵႂႃႇလႆႈၼႂ်းၽႅၼ်ႇလိၼ်ၸိုင်ႈထႆးၼႆႉၼႃႈၶႃႈၼေႃႈ။ ယဝ်ႉၵေႃႈ မီးၵႃးၵၢပ်ႇလဵၵ်း ဢၼ်ႁွင်ႉဝႃႈ လီႇဢူဝ်ႇၽၢတ်ႉ 2R မိူၼ်ၵၼ်ၼႃႈၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃး မီးႁိူဝ်းလမ်ၼမ်ႉ မီးႁိူဝ်းဝိၼ်ၽၢႆႇတိုၵ်းၼိုင်ႈၶႃႈ ႁွင်ႉဝႃႈ ၵရိပ်ႉၽႅၼ်ႇ ၼႃႈၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ F-16 ၼႃႈၶႃႈၼေႃႈ။ လူတ်ႉ F-16 လူတ်ႉထၢင် VTC ၼႃႈၶႃႈၼေႃႈ VTC လႄႈၵေႃႈ ပိုၼ်း လႄႈၵေႃႈ ၵွင်ႈယႂ်ႇ ပိုၼ်းယႂ်ႇၼၼ်ႉၶႃႈၼေႃႈ။ မီးလၢႆလၢႆမဵဝ်း တီႈဢၼ်ၽၢႆႇတိုၵ်း လႄႈ ၽွမ်ႉပိူဝ်ႈတႃႇတေလေႃႇတိုၵ်း လႄႈ ထလူမ်ႇၽူႈၶဵမ် ဢၼ်ၶဝ်ႈမႃး ဢမ်ႇဝႃႈပဵၼ်မိူင်းလႂ်ၵေႃႈယဝ်ႉၼႃႈၶႃႈၼေႃႈ။ ပေႃးဝႃႈၶဝ်ၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ယၢင်ႇတီႈပွင်ႇမၼ်းဝႃႈ F-16 လႄႈၵေႃႈ လႆႈတီႈမီးၵၢၼ်လႆႈ တူပ်ႇလႄႈယိုဝ်းၵၼ် မိူဝ်ႈပူၼ်ႉမႃး တီႈတၢင်းၵမ်ႇပူးၶျႃး ၼၼ်ႉၵေႃႈ ႁွင်ႉဝႃႈ ၵမ်ႇပူးၶျႃးၼႃႈၶႃႈၼေႃႈ။ တၢင်းၵွင်တပ်ႉဢဵၼ်ႁႅင်းထႆးၼႆႉ လႆႈၸႂ်ႉ F-16 ၼႆႉ ၸတ်းၵၢၼ်ၶဝ်ႈတူပ်ႇမႅၼ်ႈယမ် ပဝ်ႉမၢႆမႅၼ်ႈတီႈၼႃႈၶႃႈၼႃႈ။ F-16 ၼႆႉၶႃႈၼႃႇ လႆႈဝႃႈပဵၼ်ၵွင်တပ်ႉဢဵၼ်ႁႅင်းဢၼ်ၶႅင်ၵႅင်ႇ ဢၼ်ႁၢဝ်ႈႁႅင်းမိူၼ်ၵၼ်ၼႃႇ တွၼ်ႈတႃႇၵွင်တပ်ႉဢဵၼ်ႁႅင်းပီႈၼွင်ႉထႆးၶႃႈၼေႃႈ။ လိူဝ်သေၼၼ်ႉၵေႃႈ မႃးထႅင်ႈၶပ်ႉမၢႆၼမ်ႇပၢတ်ႈၼိုင်ႈၼႆႉ ၼႂ်းဢႃႇသီႇယၢၼ်ႇၼႆႉ ဝႄႈဢမ်ႇလွတ်ႈလႆႈၼၼ်ႉ ဢၼ်ပျႃႉလႄႈ ทันสมัย ၼႆၶႃႈဝႃႈ ทรงพลังที่สุด ၼႂ်းၽၢႆႇထဝီပ်ႈဢေးသျႃး ၼၼ်ႉၵေႃႈ ဢႃႇသီႇယၢၼ်ႇ ၼၼ်ႉၵေႃႈ ၼမ်ႇပၢတ်ႈၼိုင်ႈ တီႈၵၢၼ်ၸႂ်ႉ ထႅၵ်ႉၼူဝ်ႇလူဝ်ႇၵျီႇ ၶႃႈဝႃႈၼႆၶႃႈၼေႃႈ။ ထႅၵ်ႉၼူဝ်ႇလူဝ်ႇၵျီႇၼႆႉ မၢႆၵႂၢမ်းဝႃႈ ပဵၼ်လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၵိၼ်ယၢမ်းၵူႈမဵဝ်း ဢၼ်ပျႃႉလႄႈ လူင်ႉလႅၼ်ႇတီႈသုတ်း ၼႂ်းၽင်ႇဢေးသျႃး 30 မိူင်း ၼၼ်ႉၵေႃႈ ၼၼ်ႉၵေႃႈ ဢမ်ႇဝႄႈလွတ်ႈ ၼၼ်ႉၵေႃႈ မိူင်းသိင်ႇၵႃႇပူဝ်ႇ ၼႆၶႃႈၼေႃႈ။ သိင်ႇၵႃႇပူဝ်ႇၼႆႉ မီးၵွင်တပ်ႉ ဢၼ်ယႂ်ႇမိူၼ်ၵၼ် ၼႆၶႃႈၼေႃႈ။ ဢမ်းၼၢတ်ႈၼႂ်းၽင်ႇထဝီပ်ႈဢေးသျႃး ၼႆၶႃႈၼေႃႈ၊ ၽင်ႇဢႃႇသီႇယၢၼ်ႇ ၼႆၶႃႈၼႃႇ။ ယဝ်ႉၵေႃႈ ၽၢႆႇတၢင်း ထႅၵ်ႉၼူဝ်ႇလူဝ်ႇၵျီႇ ၵၢၼ်တိုၵ်း မၼ်းၵေႃႈ လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၵေႃႈ ၵႄႇတီႈသုတ်း ၼႆၶႃႈၼေႃႈ။ တၢင်းတႁၢၼ်ၵေႃႈ ၵႄႇတီႈသုတ်း မီးၽၢႆႇတၢင်းတႁၢၼ် မၼ်းၵေႃႈမီးၵွင်တပ်ႉဢဵၼ်ႁႅင်း တီႈသိင်ႇၵႃႇပူဝ်ႇၼႆႉ တီႈဢၼ်လႆႈမီးႁိူဝ်းမိၼ်ၽၢႆႇတိုၵ်း ၼႆၶႃႈၼေႃႈ။ ၼႂ်းၽၢႆႇဢႃႇသီႇယၢၼ်ႇ ဝႃႈမိူင်းသိင်ႇၵႃႇပူဝ်ႇမိူင်းလဵဝ် ၼၼ်ႉၵေႃႈႁွင်ႉဝႃႈ ႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ် ၼၼ်ႉၵေႃႈႁွင်ႉဝႃႈ F-35။ F-35 ၼႆႉ ၽွမ်ႉပိူဝ်ႈတႃႇတေလေႃႇတိုၵ်းလႄႈ သွႆၽူႈၶဵၼ် တေၶဝ်ႈမႃး ဢမ်ႇဝႃႈယူႇတၢင်းတူၵ်း တၢင်းဢွၵ်ႇ တၢင်းၸၢၼ်း ပေႃးဝႃႈသိင်ႇၵႃႇပူဝ်ႇၼႆႉ ၶိုၼ်ႈၼမ်ႇပၢတ်ႈၼိုင်ႈလႄႈ ထႅၵ်ႉၼူဝ်ႇလူဝ်ႇၵျီႇလႄႈ ทรงพลัง ဢၼ်ၵႄႇလႄႈ ၶိုင်ၶၢမ်းတီႈသုတ်း ၼႂ်းဢႃႇသီႇယၢၼ်ႇ ၼၼ်ႉၵေႃႈႁွင်ႉဝႃႈ ထဝီပ်ႈဢေးသျႃး ၼႆၶႃႈၼေႃႈ။ တူဝ်ၼႆႉလႆႈဝႃႈပဵၼ် ဢၼ်လူင်ႉလႅၼ်ႇၽၢႆႇတိုၵ်းၼိူဝ်ၵၢင်ႁၢဝ်လႄႈ ပိူၼ်ႈႁွင်ႉဝႃႈပဵၼ် พระเอก ၼႆၶႃႈၼေႃႈ။ ပေႃးၼႂ်းၽင်ႇထဝီပ်ႈဢေးသျႃး ႁိုဝ်ဝႃႈဢႃႇသီႇယၢၼ်ႇ ၵေႃႈၼႆႉ ၶိုၼ်ႈၼမ်ႇပၢတ်ႈၼိုင်ႈ ႁွင်ႉဝႃႈ ၶီႇမႃႉၶၢဝ်ၶိုင်ႈၼိူဝ်ၵၢင်ႁၢဝ်ၼႃႇ မိၼ်လႆႈမူတ်း ၸွတ်ႇလႆႈမူတ်း ပဵၼ် ႁွင်ႉဝႃႈ พระเอก တီႈ တူဝ်ယႂ်ႇလူင်မၼ်းၶႃႈၼေႃႈ။ ႁိူဝ်းမိၼ် F-35 ၼႆႉၶႃႈၼႃႇ။ ယဝ်ႉၵေႃႈမီးၵႃးၵၢပ်ႇလဵၵ်း ႁွင်ႉလူတ်ႉထင်ၼႆႉၶႃႈၼေႃႈ ၵႂၢမ်းထႆးၶႃႈၼေႃႈ။ ၵႃးၵၢပ်ႇလဵၵ်းၼႆႉၵေႃႈ ႁွင်ႉဝႃႈ Leopard 2 SG ၼႆၶႃႈၼေႃႈ။ တူဝ်ၼႆႉၵေႃႈ လႆႈဝႃႈပဵၼ်ၵႃးၵၢပ်ႇလဵၵ်း ဢၼ်ၵႄႇတိုၵ်းၽၢႆႇတၢင်းတႂ်ႈလိၼ်မိူၼ်ၵၼ် ၽၢႆႇတၢင်းၼိူဝ်လိၼ်ၼႆႉၶႃႈၼႃႇ။ ယဝ်ႉၵေႃႈမီးတူဝ်ဢၼ်ႁႄႉသၼ်ယႃး ဢၼ်လူင်ႉလႅၼ်ႇလႄႈ ဢၼ်ႁႄႉမၢၵ်ႇလႆႈ ၽူႈၶဵၼ်ဢၼ်တိုၵ်ႉလေႃႇတိုၵ်း ၶဝ်ႈမႃးထူဝ်းသိုၵ်းလေႃႇတိုၵ်း ဢမ်ႇဝႃႈၸဵတ်ႉတၢင်းလႂ်ၵေႃႈယဝ်ႉ တၢင်းတူၵ်းတၢင်းတၢင်း တၢင်းဢွၵ်ႇ ၵူႈၵဵင်ႇၵူႈၵၢၼ်း ၵူႈတီႈၼၼ်ႉ မၢၵ်ႇလူင်တိုၵ်ႉပွႆႇၶဝ်ႈမႃး ၶီႈပၢၼ်ႇမူႇၼၼ်ႉ မီးတူဝ်ပွင်ၵၼ် ၽႆးတၢင်းဢႃႇၵၢတ်ႇ ဢၼ်ၶႅမ်ႉလႄႈ ဢၼ်ၵႄႇတီႈသုတ်း ၼႂ်းဢႃႇသီႇယၢၼ်ႇ မၼ်းၵေႃႈ ၼႂ်းမိူင်းသိင်ႇၵႃႇပူဝ်ႇ ၼႆၶႃႈၼေႃႈ။ ၵွင်တပ်ႉဢဵၼ်ႁႅင်းသိင်ႇၵႃႇပူဝ်ႇၼႆႉ လႆႈဝႃႈ ၶႅင်ၵႅင်ႇၶိုင်ၶၢမ်းမိူၼ်ၵၼ် ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇ တွၼ်ႈၵူႈလွင်ႈ လႆႈဢဝ်ၵဵဝ်ႇၵပ်းၼႂ်းလွင်ႈ လၢၵ်ႈၼၢၵ်ႈၵွင်ႈၵၢင်ႇ ၼၼ်ႉၵေႃႈ မိူင်းတီႈဢၼ်မီးဢႃႇဝုတ်ႉလႄႈ မီးႁိူဝ်းမိၼ်ၽၢႆႇတိုၵ်း ႁိူဝ်းလမ်ၼမ်ႉ ၵႃးၵၢပ်ႇလဵၵ်း ဢဵၼ်ႁႅင်းၵူၼ်း ၵူႈၸိူဝ်ႉၵူႈလွင်ႈ ၽၢႆႇတၢင်းတိုၵ်း ဢၼ်တီႈထူဝ်းၼႃႈသိုၵ်းလေႃႇတိုၵ်းလႄႈ ဢၼ်ၵႄႇတီႈသုတ်း ၼႂ်းမိူင်းၼၼ်ႉၼၼ်ႉ မိူင်းတီႈဢၼ်ၵႄႇတီႈသုတ်း မိူင်းႁၢင်ႈၽွင်ႈ ၶႃႈၵေႃႈၼပ်ႉၼႄ တင်ႈတႄႇၶပ်ႉမၢႆထီႉ 5 ၶပ်ႉမၢႆထီႉ 4 ၶပ်ႉမၢႆထီႉ 3 ၶပ်ႉမၢႆထီႉ 2 ၶပ်ႉမၢႆထီႉ 1 ၵေႃႈ ဢမ်ႇမီးလွတ်ႈလႄႈ သိင်ႇၵႃႇပူဝ်ႇ ၼႆၶႃႈၼေႃႈ။ ၵွပ်ႈၼႆသေလႄႈ တီႈပူၼ်ႉမႃး မၼ်းၵေႃႈ ဝီႇတီႇဢူဝ်ႇ တီႈႁဝ်းလႆႈတၢင်ႇလူင်းၵႂႃႇ မၼ်းၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း တီႈၼႂ်းၸၢတ်ႈတႃႇဝၼ်းတူၵ်း ၽင်ႇယူးရူပ်ႉၼၼ်ႉ ၼႆၶႃႈၼေႃႈ။ ႁဝ်းၵေႃႈလႆႈလၢတ်ႈလူၺ်ႈလွင်ႈ မႃးပိုၼ်ၽၢဝ်ႇတေႃႇတႆႇလၢတ်ႈၼႄ မီးၶၢဝ်ႇတင်းမိူင်းဢမေႇရိၵၢၼ်ႇ တင်းဢီႇရၢၼ်ႇ တင်းဢိတ်ႇသရေး တင်းဢီႇရၢၼ်ႇ တင်းၽင်ႇမိူင်းၸၢတ်ႈၼႃႇတူဝ်ႇ လၢႆလၢႆမိူင်း တီႈယူႇတၢင်းၽင်ႇသူၼ်းယူးရူပ်ႉ ၽင်ႇတႃႇဝၼ်းတူၵ်းၼၼ်ႉ ၼႆၶႃႈၼေႃႈ။ ႁဝ်းၵေႃႈမႃးလၢတ်ႈၼႄလွင်ႈၼႆႉ လၢႆလၢႆႁူဝ်ၶၢဝ်ႇ လၢႆလၢႆႁူဝ်ၶေႃႈ လၢႆလၢႆဝီႇတီႇဢူဝ်ႇ တီႈဢပ်ႉ တီႈတၢင်ႇလူင်းပၼ်ၵႂႃႇ တၢင်းၶျွင်ႈယူႇထုပ်ႉ ၶွင်ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈၼၼ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 17 လိူၼ်ထီႉ 7 2026 ၼၼ်ႉ ၶႃႈၵေႃႈလႆႈဢဝ်မႃးတေႃႇတႆႇပိုၼ်ၽၢဝ်ႇ ၵဵဝ်ႇၵပ်းလွင်ႈၼႂ်းၽင်ႇဢႃႇသီႇယၢၼ်ႇ ႁိုဝ်ဝႃႈ ၽွင်ႈႁွင်ႉဝႃႈ ထဝီပ်ႈဢေးသျႃး ၼႆၶႃႈၼေႃႈ။ မိူင်းတီႈဢၼ်မီးလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၵႄႇလႄႈ ၼပ်ႉတင်ႈတႄႇၼမ်ႇပၢတ်ႈ 5 ၼမ်ႇပၢတ်ႈ 5 ၼႆႉၵေႃႈမီး ဢဝ်ထႅင်ႈၵမ်းၼိုင်ႈ ႁႃတီႈလၢတ်ႈထႅင်ႈၵမ်းၼိုင်ႈ။ ၼမ်ႇပၢတ်ႈ 5 ၵေႃႈမီးမိူင်း ဢၼ်လူင်ႉလႅၼ်ႇဢၼ်ၵႄႇ မႃႇလေးသျႃး ၼႆၶႃႈၼႃႇ။ ၼမ်ႇပၢတ်ႈမႃး ၶပ်ႉမၢႆထီႉ 4 မႃးၵေႃႈ မီးထႅင်ႈမိူင်းဝႅတ်ႉၼၢမ်း ၼႆၶႃႈၼေႃႈ၊ မိူင်းဝႅတ်ႉၼၢမ်း။ ၶပ်ႉမၢႆထီႉ 3 မႃးၵေႃႈ မီးထႅင်ႈမိူင်းဢိၼ်ႇတူဝ်ႇၼီးသျႃး ၼႆၶႃႈၼေႃႈ။ ၶပ်ႉမၢႆထီႉ 2 ၼၼ်ႉၵေႃႈ ဢမ်ႇမီးလႂ်ၵေႃႈ မိူင်းထႆး ဢၼ်ၶႅင်ၵႅင်ႇ ဢၼ်ၵႄႇလႄႈ ဢၼ်မီးလၢၵ်ႈၼၢၵ်ႈၵွင်ႈၵၢင်ႇလႄႈ ၵွင်တပ်ႉလၢႆလၢႆ ဢဵၼ်ႁႅင်းလႄႈ ႁိူဝ်းမိၼ် F-16 ၼႆၶႃႈၼေႃႈ။ မႃးထႅင်ႈၼမ်ႇပၢတ်ႈ 1 ၼၼ်ႉၵေႃႈ မိူင်းသိင်ႇၵႃႇပူဝ်ႇ ၼႆၶႃႈၼေႃႈ။ သိင်ႇၵႃႇပူဝ်ႇ ၼၼ်ႉၶဝ်ႁွင်ႉဝႃႈ သိင်ႇၵႃႇပူဝ်ႇ ၼၼ်ႉၶႃႈၼေႃႈ။ မီး F-35 ၼႆၶႃႈၼေႃႈ။ လႆႈဝႃႈပဵၼ်ႁိူဝ်းမိၼ်ဢၼ်ၵႄႇလူင်ႉလႅၼ်ႇ ၼၼ်ႉၵေႃႈ မီးတူဝ်ပွင်ၵၼ် တူဝ်ယိုဝ်းႁႄႉမၢၵ်ႇ ၼၼ်ႉၵေႃႈ ၵႄႇတီႈသုတ်း ၼႂ်းၽင်ႇဢႃႇသီႇယၢၼ်ႇ လႄႈၵေႃႈ ၼႂ်းမိူင်းသိင်ႇၵႃႇပူဝ်ႇၼၼ်ႉ လႆႈဝႃႈပဵၼ်ဢဵၼ်ႁႅင်းၶိုင်ၶၢမ်း ဢၼ်ယႂ်ႇၵႄႇလိူဝ် ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် လႆႈမႃးပၼ်ဢဵၼ်ပၼ်ႁႅင်းၶႃႈ ႁဝ်းႁိုဝ်ၵႃႈ လႆႈမႃးတိတ်းတၢမ်း ႁပ်ႉၸူမ်း လႄႈၵေႃႈ ပိူၼ်ႈႁွင်ႉဝႃႈ လႆႈမႃးၵူတ်းႁူဝ်ၸႂ်ပၼ် လႆႈမႃးတဵၵ်းပၼ် လႄႈ တိတ်းတၢမ်းပၼ် ၵူတ်းႁိင်ႇပၼ်ၼၼ်ႉၼႆၶႃႈ ၵေႃႈ ၸၢႆးဝၼ်း ၶျွင်ႈၶႃႈ ၵူႈတွၼ်ႈလူင် ၵူႈလွင်ႈၼၼ်ႉၼႆၵေႃႈ ယိၼ်းၸူမ်းပေႃႈမႄႈပီႈၼွင်ႉ FC ၶွင်ၶႃႈ ပီႈၼွင်ႉၸၢဝ်းၶိူဝ်းတႆး ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး မၼ်းၼႆၵေႃႈ ၶႃႈလႆႈမႃးတေႃႇတႆႇပိုၼ်ၽၢဝ်ႇလၢတ်ႈၼႄ ၵဵဝ်ႇၵပ်းပဵၼ်လွင်ႈတႃႇႁႃႈမိူင်း ၼႂ်းၾင်ႇဢႃႇသီႇယၼ်ႇ ၼႂ်းႁွင်ႈသၢဝ်ႉဢိတ်ႉဢေးသျႃး ၼႆၶႃႈၼေႃႈ။ တႃႇဝၼ်းၼႆႉၵေႃႈ ၶႃႈယိၼ်းၸူမ်းပေႃႈမႄႈပီႈၼွင်ႉၶဝ်ယႂ်ႇၼမ်ၶႃႈၼေႃႈ တီႈၶဝ်မႃးပဵၼ်ႁႅင်းဢူၵ်းႁႅင်းၸႂ်ၶႃႈႁဝ်း ၶႃႈၵေႃႈလႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈတႆးႁဝ်းၼၼ်ႉ ၼင်ႇႁိုဝ်ပေႃးတေလႆႈတေႃႇတႆႇပိုၼ်ၽၢဝ်ႇ လၢတ်ႈၼႄပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်းၵႅင်ႈ ၶႃႈၵေႃႈ တေလႆႈၶတ်းၸႂ်ဝႃႈ ၵႂၢမ်းလႄႈလွင်ႈၶၢဝ်ႇငၢဝ်းလႄႈငဝ်းလၢႆး ၼႂ်းၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ မႂ်ႇသုင်ၵေႃႈၶႃႈ။